ႁႄႇလူဝ်ႇၶႃႈ။ ဢေႃႈ ပရႃႇသၢတ်ႈထၢႆႇထွတ်ႈသူတ်းယူႇ။ ၵမ်းၵႂႃႇထူဝ်းမႃးထႅင်ႈၼႃႇ ပေႃး 10 မူင်းၼႃႇ။ เรื่องของเมียนมาวันนี้ ถือว่ามีความ เรื่องของเมียนมาวันนี้ ถือว่าไหวละ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈဢေႇယႃႇ မႃးလၢတ်ႈသေ ယဝ်ႉၵေႃႈ တေတူၺ်းမၢႆၽူင်းပၼ်ၶႃႈ။ ယဝ်ႉၵေႃႈ တူၺ်းပေႇတၢင်ႇပၼ် မီးသၢမ်လွင်ႈၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈဢေႇယႃႇ ႁဵတ်းၵိၼ်ၵၢင်ၼႂ်။ ပေႃးၵိၼ်ၶဝ်ႈယဝ်ႉ ဝၢႆးၵိၼ်ၶဝ်ႈၼႂ်ယဝ်ႉ ပေႃးၵိၼ်ၶဝ်ႈၼႂ်ယဝ်ႉ ၵိၼ်ၵွၵ်းၼိုင်ႈ၊ ပေႃးၵိၼ်ၶဝ်ႈၶမ်ႈယဝ်ႉ ၵိၼ်ၵွၵ်းၼိုင်ႈ ပဵၼ်ဢေႇယႃႇလီၶႃႈ။ ပေႃးဝႃႈ ၽႂ်ၶႂ်ႈႁူႉဝႃႈ လီၸိူင်ႉႁိုဝ်ၼႆ ၸၢမ်းတူၺ်းၼႃႇ ႁၼ်ဢၵျူဝ်းၵမ်းလဵဝ်ၶႃႈ။ လၢႆးႁဵတ်းၵိၼ်ဢေႇယႃႇ ဢမ်ႇလူဝ်ႇတိူမ်းၼမ်ႉၵိူဝ် ဢမ်ႇလူဝ်ႇသမ်ႉယႃႈဝီႇတႃႇမိၼ်ႇၼႃႇ။ ပေႃးႁဵတ်းၸိူင်ႉၼႆၵိၼ်ၼႆႉ ႁႅင်းဝီႇတႃႇမိၼ်ႇ ယူႇလီၵိၼ်ဝၢၼ် ယဝ်ႉၵေႃႈ ၵႅၼ်ႇၶႅင်ႁႅင်းယႂ်ႇ။ ၵေႃႉလႂ် ႁႅင်းဢမ်ႇတဵမ်ထူၼ်ႈ ၵေႃႉလႂ် ႁႅင်းဢမ်ႇမိူၼ်ၼင်ႇၸႂ်ၵေႃႈ ၸၢမ်းတူၺ်းၼႃႇ။ တေဢဝ်ယႃႈယႃ ဢၼ်ယူႇၸွမ်းႁိူၼ်းၸွမ်းယေး ယႃႈယႃ ယူႇၸွမ်းတူဝ်ၸွမ်းၶိင်းၼၼ်ႉၼႃႇ ဢဝ်ပၼ်သူၸဝ်ႈၼႃႇ။ ပေႃးၵိၼ်ၶဝ်ႈယဝ်ႉ ၵိၼ်ၵွၵ်းၼိုင်ႈ၊ ပေႃးၵိၼ်ၶဝ်ႈၼႂ်ယဝ်ႉ ၵိၼ်ၵွၵ်းၼိုင်ႈ၊ ပေႃးၵိၼ်ၶဝ်ႈၶမ်ႈယဝ်ႉ ၵိၼ်ၵွၵ်းၼိုင်ႈၼႃႇ။ ဝႃႈၵိၼ်ၶဝ်ႈ ၵိၼ်တူၺ်းလႄႈ ဢလူဝ်း လီဝႃႈလီဢႃႈ။ ယႃႈယႃၼႆႉ မီးယူႇၵူႈႁိူၼ်းၵူႈယေး ၵူၺ်းၵႃႈ ၵမ်း ၵိုတ်းထႅင်ႈမဵဝ်း။ မိူဝ်ႈပူၼ်ႉမႃး 2-3 ဝၼ်းၼၼ်ႉ သြႃႇမိူင်းလီ လႆႈလၢတ်ႈဝႃႈ ယႃႈယႃၸတုမထု မီးၵူၼ်းၵိၼ်ယဝ်ႉၵေႃႈ ထူဝ်းမႃးၶွပ်ႈၸႂ်ၼမ်ၵျႃႉ ဝႃႈလီတႄႉ လုင်းသြႃႇၼႆ။ ယႃႈယႃၸတုမထုၼၼ်ႉ ၶႆႇၵႆႇ တီႈဢၼ်မီးပေႃႈမီးမႄႈၼၼ်ႉ ၶႆႇၵႆႇ ဢၼ်ပိူၼ်ႈလဵင်ႉၸွမ်းဝၢၼ်ႈၼွၵ်ႈၼၼ်ႉ ၶႆႇၵႆႇသွင်လုၵ်ႈ မၢၵ်ႇၽႃႉသွင်လုၵ်ႈ ၼမ်ႉၽိုင်ႈသွင်ၸေႃႉ လဝ်ႈၶၢဝ် 2 ၼိဝ်ႉ ၶွၵ်ႉၶွၵ်ႉၶွၵ်ႉ ႁႂ်ႈၵေႃႈၵိၼ်။ ၼၼ်ႉၼႃႇ ပဵၼ်ယႃႈႁႅင်း ၸတုမထု ဢႃႇယုဝတ်ႉထၼ။ ဢၼ်ၼၼ်ႉ မီးၵူၼ်းႁဵတ်းၵိၼ်ဢႃႉ၊ မီးၵူၼ်းႁဵတ်းၵိၼ် ႁႂ်ႈၵေႃႈ ထူဝ်းမႃးလၢတ်ႈဝႃႈ ဢိူဝ်ႈ လီတႄႉ လုင်းသြႃႇ ၼႃႇ။ ပေႃးၽႂ်ၶႂ်ႈၵိၼ် ဢၼ်ၼၼ်ႉၵေႃႈ ႁဵတ်းၵိၼ်လႆႈၼႃႇ။ ဢၼ်ၼႆႉၼႆႉ ပဵၼ်ယႃႈ ၸဝ်ႈၵေႃႇၽႃႉပၼ်ဝႆႉၼႃႇ၊ ၸဝ်ႈၵေႃႇၽႃႉပၼ်ဝႆႉ။ ၸဝ်ႈၵေႃႇၽႃႉၼႆႉ ပဵၼ်လုၵ်ႈၸၢႆးၸဝ်ႈၽႃႉၶႃႈ၊ ပဵၼ်လုၵ်ႈၸၢႆးၸဝ်ႈၽႃႉၼႃႇ။ ပေႃးၵူၼ်းဢသၢၵ်ႈယႂ်ႇတႄႉ ႁူႉၵူႈၵေႃႉ ၸဝ်ႈၵေႃႇၽႃႉၼႃႇ။ ၸဝ်ႈၵေႃႇၽႃႉၼႆႉ ပဵၼ်လုၵ်ႈၸၢႆးၸဝ်ႈၽႃႉ၊ ပဵၼ်ၽူႈၼမ်းၼႂ်းၶွင်ပၢၼ် MTA မၼ်းၸဝ်ႈပၼ်ဝႆႉၶႃႈ။ ယႃႈဢၼ်ဝႃႈ ၶႆႇၵႆႇသွင်လုၵ်ႈ၊ ၶႆႇၵႆႇဢၼ်မီးပေႃႈမီးမႄႈၼႃႇၼႃႇ၊ ၶႆႇၵႆႇသွင်လုၵ်ႈ၊ မၢၵ်ႇၽႃႉသွင်လုၵ်ႈ၊ ၼမ်ႉၽိုင်ႈသွင်ၸေႃႉ၊ လဝ်ႈၶၢဝ် 2 ၼိဝ်ႉ၊ ၶွၵ်ႉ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  ႁႂ်ႈၵိၼ်ၼႃႇ၊ ၶူၼ်းလွၵ်းဢၼ်ၼႆႉၵိၼ်ၼႃႇ။ ၼၼ်ႉၼၼ်ႉပဵၼ်ယႃႈ ၸဝ်ႈၵေႃႇၽႃႉ ပၼ်ဝႆႉတီႈသြႃႇမိူင်းလီ လႄႈ လႆႈၼီႈၸဝ်ႈ ၸဝ်ႈတႄႉ မိူဝ်ႈလဵဝ်တႄႉ မိူဝ်းယူႇမိူင်းၼိပ်ႉပၢၼ်ႇၼႃႇဝႃႈ၊ ၵႂႃႇယူႇမိူင်းၼိပ်ႉပၢၼ်ႇၼႃႇ။ ၵေႃႈ မိူဝ်ႈၸဝ်ႈတိုၵ်ႉမီးမိူင်းၵူၼ်း ဢၼ်ပၼ်ဝႆႉႁဝ်း ၼၼ်ႉပဵၼ်လၢႆးယႃႈႁႅင်းမၼ်းၸဝ်ႈ ၸဝ်ႈၽႃႉ။ မိူဝ်ႈၼႆႉၶႃႈ သြႃႇမိူင်းလီ တေမႃးပၼ်ယႃႈထႅင်ႈ မိူၼ်ၼၼ်ႁႃႉ၊ ယႃႈႁႅင်းၸိူဝ်းၼၼ်ႉၶႃႈ။ ၵူၺ်းၵႃႈ မိူဝ်ႈၼႆႉတႄႉ ဢမ်ႇပႃးလဝ်ႈၶႃႈ။ မိူဝ်ႈၼႆႉတႄႉ မီးမၢၵ်ႇၽႃႉ မၢၵ်ႇၽႃႉၼိုင်ႈလုၵ်ႈ၊ မၢၵ်ႇၽႃႉၶႃႈၼႆႉ မၢၵ်ႇၽႃႉ၊ မၢၵ်ႇၽႃႉၼိုင်ႈလုၵ်ႈၼႃႇ။ မၢၵ်ႇၽႃႉ မၢၵ်ႇၽႃႉ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ မၢၵ်ႇၼၢဝ်းၼႆဝႃႈၼႃႇ။ မၢၵ်ႇၼၢဝ်းၼိုင်ႈလုၵ်ႈ၊ ပေႃးတႆးႁဝ်းႁွင်ႉဝႃႈ မၢၵ်ႇၽႃႉၼႃႇ၊ မၢၵ်ႇၽႃႉ မၢၵ်ႇၽႃႉၼိုင်ႈလုၵ်ႈၼႃႇ၊ တွင်းဝႆႉၼႃႇ။ ၽၵ်းမီႇႁေႃ ၼိုင်ႈၵမ်ၼႆႉ၊ ၽၵ်းမီႇႁေႃ ၽၵ်းမီႇႁေႃ။ ဢၼ်ၼႆႉ မိူင်းထႆးၼႆႉ သိၵ်ႈယႂ်ႇၼႃႇ၊ လုင်းသြႃႇဢဝ်မႃးသၢမ်သိၵ်ႈဢေႈ။ မိူင်းထႆးၼႆႉ ဢၼ်ယႂ်ႇၼႃႇ ဢဝ်မႃးသၢမ်သိၵ်ႈ။ တႄႇပေႃးမိူင်းတႆးႁဝ်းတႄႉ ဢဝ်ၵမ်ၵႂႃႇ မၼ်းႁူဝ်လဵၵ်ႉလူင်ၼႃႇ။ ပေႃးမိူင်းတႆးတႄႉ ဢဝ်ပဵၼ်ၵမ်ဢေႈ။ တႄႇမိူင်းထႆးၼႆႉ ဢၼ်ယႂ်ႇဢၼ်လူင်ဢႃႈ၊ မိူင်းထႆးၼႆႉ ဢဝ်သၢမ်ဢၼ်ၵေႃႈလႆႈၼႆႉ။ ႁူၺ်း မီႇႁေႃ ၼိုင်ႈၵမ် ၼႆႉ တူၺ်းလီလီ တေလႆႈပဵၼ်ယႃႈႁႅင်းသူၸဝ်ႈ။ ၽၵ်းမီႇႁေႃ သၢမ်ဢၼ် ပေႃးပဵၼ်မိူင်းထႆးၵေႃႈ၊ ပေႃးပဵၼ်မိူင်းတႆးတႄႉ ႁူဝ်လဵၵ်ႉၼႃႇ ဢဝ်ပဵၼ်ၵမ်ဢေႃႈၼႃႇ။ ၽၵ်းမီႇႁေႃ မၢၵ်ႇၽႃႉ သွင်မဵဝ်းၼႃႇ။ ၶိင်ၼႃႇ ၶိင် သၢမ်မဵဝ်း၊ မီးသၢမ်မဵဝ်းၵူၺ်း၊ မီးၶိင် လႄႈ ၽၵ်းမီႇႁေႃ။ ၶိင်တင်းၽၵ်းမီႇႁေႃၼႆႉ တမ်ဢွၼ်ႇဢွၼ်ႇ တမ်လႅဝ်လႅဝ်။ ပေႃးတမ်လႅဝ်လႅဝ် ဢဝ်သႂ်ႇၼႂ်းၽႅၼ်ႇႁေၵေႃႈ ပၼ်ႈဢဝ်ၼမ်ႉမၼ်း ပၼ်ႈဢဝ်ၼမ်ႉ ပၼ်ႈဢဝ်ၼမ်ႉၶိင် ၽၵ်းမီႇႁေႃၼၼ်ႉ ၵမ်းၼႆႉ ၵမ်းပႆႇပွင်ႇၸႂ် လၢတ်ႈဝႆႉၼႃႇ။ ပေႃးဝႃႈတမ်ၶိင် ပေႃးတမ်ၶိင် တမ်ၽၵ်းမီႇႁေႃယဝ်ႉ ဢဝ်မၢၵ်ႇၽႃႉၼႆႉ ဝိပ်ႇသႂ်ႇၼႂ်းၼၼ်ႉၼႃႇ၊ ဢဝ်မၢၵ်ႇၽႃႉၼႆႉ ဝိပ်ႇသႂ်ႇၼႂ်းၼၼ်ႉ၊ ဝိပ်ႇသႂ်ႇၼႂ်းဢၼ် ဢဝ်တမ်ဝႆႉမိူဝ်ႈၵႆႈ မီႇႁေႃႁေ တင်းၶိင်ႁေၼၼ်ႉ ဢဝ်မၢၵ်ႇၽႃႉၼႆႉ ဝိပ်ႇသႂ်ႇၼႃႇ မၢၵ်ႇၽႃႉ။ ပေႃးဢဝ်မၢၵ်ႇၽႃႉ မိပ်ႇသႂ်ႇယဝ်ႉ မၼ်းမီးသၢမ်မဵဝ်းဢႃႉ၊ မီးၽၵ်းမီႇႁေႃ မီးၶိင် မီးၼမ်ႉမၢၵ်ႇၽႃႉ မိပ်ႇသႂ်ႇယဝ်ႉ။ ၵမ်းၼႆႉ ဢဝ်ၼမ်ႉမႃးသႂ်ႇႁႂ်ႈၵွၵ်းၼိုင်ႈ။ ဢဝ်ၼမ်ႉမႃးသႂ်ႇၵွၵ်း ဢဝ်ၼမ်ႉထွၵ်ႇသႂ်ႇ ဢဝ်ၼမ်ႉထွၵ်ႇသႂ်ႇ ၸႄႈဝႆႉ ၼႃႈ။ ဢဝ်ၼမ်ႉ မီးၽၵ်းမီႇႁေႃ ၶိင် ယဝ်ႉၵေႃႈ ဢဝ်ၼမ်ႉထွၵ်ႇသႂ်ႇသေ ၸႄႈဝႆႉ 15 မိၼိတ်ႉ ၸႄႈဝႆႉ 15 မိၼိတ်ႉ ၼႃႈ။ ၵမ်းၼႆႉ သမ်ႉမႃးဢဝ်သႂ်ႇၼႂ်းၽႅၼ်ႇ ႁႂ်ႈပၼ်ႈဢဝ်ၼမ်ႉၵူၺ်း ပၼ်ႈဢဝ်ၼမ်ႉၼႃႈ ၼႃႈ ပၼ်ႈဢဝ်ၼမ်ႉ ယဝ်ႉၵေႃႈ ဢဝ်ၵိၼ်ႁႃႉ ၵမ်းၼႆႉ ၼႃႈ ၵိၼ်။ ပေႃးဝႃႈ ႁဵတ်းဢၼ်တမ်ၽၵ်းမီႇႁေႃ တမ်ၶိင်လႅဝ်လႅဝ် ယဝ်ႉၵေႃႈ ဢဝ်သႂ်ႇၼႂ်းၵွၵ်းၵႅဝ်ႈ ဢဝ်ၼမ်ႉသႂ်ႇ ၸႄႈဝႆႉ 15 မိၼိတ်ႉ။ ပေႃးၸႄႈဝႆႉ 15 မိၼိတ်ႉယဝ်ႉ ဢဝ်သႂ်ႇၽႅၼ်ႇ ထွင်ဢဝ် ထွင်ပႅတ်ႈယိူင်ႈႁေ ဢဝ်ၼမ်ႉမႃးသႂ်ႇၼႂ်းၵွၵ်းၵႅဝ်ႈ ဢဝ်မၢၵ်ႇၽႃႉၼႆႉ ဝိပ်ႇသႂ်ႇတီႈလင် ႁေ ၶွၵ်ႉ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  ႁႂ်ႈၵိၼ် ႁဵတ်းၼႆၵေႃႈလႆႈၼႃႈ ၼႃႈ ႁဵတ်းၼၼ်ၵေႃႈလႆႈ။ ပဵၼ်ယႃႈယႃ ပဵၼ်ဢီႈယႃ ပုၼ်ႈတႃႇသူၸဝ်ႈ ယူႇလီၵိၼ်ဝၢၼ် ၵႅၼ်ႇၶႅင်ႁႅင်းယႂ်ႇ ဢႃႇယု ဝတ်ႉထၼ။ မိူဝ်ႈၼႆႉ မႃးပၼ်သူၸဝ်ႈ ဢဝ်ႁဵတ်းလဵင်ႉပေႃႈလဵင်ႉမႄႈသူလႄႈ။ ပေႃးဝႃႈ ဢသၢၵ်ႈမိူၼ်လုင်းသြႃႇၼႆႉ ဢသၢၵ်ႈ 60 ပၢႆၼႆႉ ပေႃးၵိၼ်ၼႆႉၼႃႈ ႁိူဝ်ႉၵေႃႈဢမ်ႇႁိူဝ်ႉ ႁႅင်းယႂ်ႇ ၵႅၼ်ႇၶႅင်ႁႅင်းယႂ်ႇ။ ၶႂ်ႈပုၵ်ႈၸေႃႇ ၸဝ်ႈမႄႈၵူၼ်းဢိၼ်း တီႈပေႃႈသြႃႇႁဝ်း ၵူၵ်းၵၢႆႇ မီးၶႃႈဢေႃႈ။ ၸဝ်ႈမႄႈၵူၼ်းဢိၼ်းၵေႃႈမီးၶႃႈ။ တီႈပေႃႈသြႃႇၼႆႉ မီးၸဝ်ႈမႄႈၵူၼ်းဢိၼ်း ၶႂ်ႈပုၵ်ႈၸေႃႇၵေႃႈလႆႈ၊ ၸဝ်ႈၽြႃး ၵူႈမဵဝ်းၵူႈမဵဝ်းၵေႃႈလႆႈ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈလႆႈ၊ ဢၢႆႈၶႆႇငိုၼ်း ဢၢႆႈၶႆႇၶမ်းၵေႃႈလႆႈ၊ ထဵပ်ႈႁႅင်ႇၶႂၢမ်းသမ်ရဵတ်ႇ ၸဝ်ႈၽြႃးႁူဝ်ၸၢင်ႉၵေႃႈမီး၊ ၸဝ်ႈၽြႃးဝိသၼုၵေႃႈမီး၊ ၸဝ်ႈၽြႃးၸီႇဝၵေႃႈမီး။ ပေႃးၶႂ်ႈၵူၵ်းၵၢႆႇ သင်ႇမႃးၼႃႈ။ ယဝ်ႉၵေႃႈ ထဵပ်ႈမွင်းၶူၼ်းၼႃႈ၊ ၵူၼ်းထႆးဝႃႈ ထဵပ်ႈမွင်းၶူၼ်း၊ ဢၼ်ၼၼ်ႉၵေႃႈမီးၶႃႈ ထဵပ်ႈမွင်းၶူၼ်း။ ပေႃးတႆးႁဝ်းတႄႉ တေဝႃႈ ၸဝ်ႈမင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉၼႃႈၼေႃႈ၊ ၸဝ်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ဢၼ်ၼႆႉပဵၼ်တွင်းၶႃႈ၊ ၼႆႉၵေႃႈမီး။ ယဝ်ႉၵေႃႈ ၸဝ်ႈသယၢမ်ႇတေႇဝႃႇထိရၢတ်ႈၼႃႈ၊ ဢၼ်ၼႆႉၵေႃႈမီး။ ၽွၼ်းလီၸဝ်ႈသယၢမ်ႇတေႇဝႃႇထိရၢတ်ႈတႄႉ တႆးႁဝ်းၼႆႉ တေဢမ်ႇပႆႇပေႃးယၢမ်ႈၼမ် ပႆႇပေႃးယၢမ်ႈၼမ်။ ၵူၺ်းၵႃႈ မၼ်းလီတႄႉတႄႉၶႃႈ။ လုင်းသြႃႇတေလၢတ်ႈၼႄသူၸဝ်ႈဝႃႈ ၸဝ်ႈသယၢမ်ႇတေႇဝႃႇထိရၢတ်ႈၼႆႉ ၽြႃးသယၢမ်ႇတေႇဝႃႇထိရၢတ်ႈ ဢၼ်ဝႃႈၼၼ်ႉ ႁဝ်းလူဝ်ႇၵူဝ်းၵႂၢႆႇ ၵူႈႁိူၼ်းၵူႈႁိူၼ်းၶႃႈ၊ ဢဝ်ဝႆႉတီႈၶဵင်ႇၽြႃးႁဝ်း။ ႁဵတ်းသင်လႄႈ လူဝ်ႇၵူဝ်းၵႂၢႆႇၼႆ မၼ်းပဵၼ်ၽီ ဢၼ်ပႂ်ႉၸိူဝ်ႉၶိူဝ်းတႆးႁဝ်းၶႃႈၼႃႈ၊ ဢၼ်ပႂ်ႉၸိူဝ်ႉၶိူဝ်းတႆးႁဝ်းၶႃႈ။ မိူဝ်ႈၵူႈပွၵ်ႈၼႆႉ မိူင်းထႆးၼႆႉ လႆႈတူၵ်းယူႇတႂ်ႈၶီႈၶႃႈမၢၼ်ႈဢုပ်ႉပိူင်ႇၶႃႈဢေႃႈ။ မိူဝ်ႈပၢၼ်မၢၼ်ႈဢုပ်ႉပိူင်ႇမိူင်းထႆးၼၼ်ႉၼႃႈ၊ မၢၼ်ႈၼႆႉမႃးဢုပ်ႉပိူင်ႇမိူင်းထႆးမိူဝ်ႈၼၼ်ႉ ၸဝ်ႈၽႃႉမိူင်းထႆးလႄႈတင်းမုၼ်ၸဝ်ႈၶဝ်ၼႃႈ၊ မုၼ်ၸဝ်ႈထႆးၼႆႉၼႃႈ ၸဝ်ႈၽႃႉမိူင်းထႆး ၸဝ်ႈႁေႃၶမ်းမိူင်းထႆးၶဝ် ယွၼ်းႁႂ်ႈသင်ႇၶႃႇၸဝ်ႈ ၸဝ်ႈသင်ႇၶႃႇၸဝ်ႈႁဝ်းၶဝ် ဢၼ်ပိူၼ်ႈၼင်ႈတြႃးဢွင်ႇၼႃႈ၊ ပိူၼ်ႈၼင်ႈတြႃးဢွင်ႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ ၶဝ်ႈသၢၼ်းၼႆၶႃႈဝႃႈ ၶဝ်ႈသၢၼ်း။ မၼ်းဢွင်ႇတြႃးၼႆႉ ပေႃးဢွင်ႇတြႃးၼႆႉ မိူၼ်ႁိုဝ်ၼႆ သၢၼ်ႇလႆႈ မိၼ်လႆႈ ၶိုၼ်ႈမိူဝ်းမိူင်းၽီၵေႃႈလႆႈ၊ ၵႂႃႇမိူင်းငရၢႆး ၵႂႃႇမိူင်းၼၵႃးၵေႃႈလႆႈ။ ပေႃးရႁၢၼ်းၸိူဝ်းၼႆႉ ပေႃးၶဝ်ၵျၢင်ႉတြႃးဢွင်ႇယဝ်ႉၼႆၼႆႉ ၶဝ်ၸဝ်ႈၼင်ႈ 2-3 ဝၼ်း ဢမ်ႇတူင်ႉႁႂ်ႈပွၵ်ႈၶႃႈ။ ၼင်ႈယူႇၼႂ်းလုၵ်ႈၶဝ်ၸဝ်ႈဢႃႉ 3 ဝၼ်း 5 ဝၼ်း ၶဝ်ႈဢမ်ႇၵိၼ် ၼမ်ႉဢမ်ႇၵိၼ် လုၵ်ႉၵေႃႈဢမ်ႇလုၵ်ႉ ၼင်ႈတြႃးႁႂ်ႈၼၼ်ႉ။ ဢၼ်ၼၼ်ႉမၼ်းပဵၼ်ၶဝ်ၸဝ်ႈၶဝ်ႈသၢၼ်းတြႃးဢွင်ႇ။ ပေႃးဝႃႈၶဝ်ၸဝ်ႈၵႂႃႇလႄႇမိူင်းၼၵႃးၼႆၵေႃႈ တူဝ်ၶဝ်ၸဝ်ႈၼႆႉၼင်ႈဝႆႉဢႃႉ တႄႇဝႃႈ ၸိတ်ႉၶဝ်ၸဝ်ႈၼႆႉ ၸႂ်ၶဝ်ၸဝ်ႈၼႆႉ ၵႂႃႇႁွတ်ႈမိူင်းၼၵႃးပုၼ်ႉ။ ၵႂႃႇဢုပ်ႇမိူင်းၼၵႃး ၵႂႃႇဢုပ်ႇမိူင်းၽီမိူင်းသၢင်လႆႈၼႃႇ။ ပိူၼ်ႈႁွင်ႉဝႃႈ ဢွင်ႇတြႃး။ တွင်ႇယၢမ်ႈယိၼ်းၼႆႉ ၸဝ်ႈသုၶမ်း ၸဝ်ႈသြႃႇလူင် ၸဝ်ႈသုၶမ်း ယၢမ်ႈလၢတ်ႈဝႃႈ မိူဝ်ႈၵွၼ်ႇၼႆႉၼႃႇ တီႈမိူင်းသီႇရိလင်ႇၵႃႇၼႆႉ ရႁၼ်းတႃႇၼမ်ၼႃႇ ၶဝ်ၸဝ်ႈၶိုၼ်ႈဝိၼ်ၼိူဝ်မိူင်း မိူင်းပေႃးႁူမ်ႈၼႆဝႃႈၼႃႇ။ ၶဝ်ၸဝ်ႈသၢၼ်ၶိုၼ်ႈဝိၼ်ၶိုၼ်ႈၼမ်ၼႃႇ မိူင်းပေႃးႁူမ်ႈၼႆဝႃႈ။ ပေႃးဝႃႈဝၢၼ်ႈမိူင်းၵတ်းယဵၼ်ၼႆႉ ရႁၼ်းတႃႇၵေႃႈၼမ် ပိူၼ်ႈဝႆႉ မိူင်းဢၼ်တီႈမိူင်းၵတ်းယဵၼ်ၼႆႉ ရႁၼ်းတႃႇၼမ် ၶဝ်လႆႈၵျၢင်ႉတြႃးလီလီ ၸႂ်ၶဝ်ၸဝ်ႈၼႆႉၼိမ် ဢမ်ႇသုၵ်ႉဢမ်ႇသၵ်ႉသင် လွင်ႈဝၢၼ်ႈလွင်ႈမိူင်းၵေႃႈဢမ်ႇလႆႈဝူၼ်ႉ လွင်ႈသင်ၵေႃႈဢမ်ႇလႆႈဝူၼ်ႉၼႃႇ။ ရႁၼ်းတႃႇၼမ် ၵေႃႈမီးရႁၼ်းတႃႇၼႃႇ ရႁၼ်းတႃႇ ၸဝ်ႈသြႃႇဢၼ်ၵျၢင်ႉတြႃးဢွင်ႇၸိူဝ်းၼႆႉၼႃႇ ၸဝ်ႈႁေႃၶမ်းမိူင်းထႆး ၸဝ်ႈၾႃႉမိူင်းထႆး ပိူၼ်ႈၸင်ႇၵႂႃႇတိုင်ႇပၢင်ႇဝႃႈ ၸဝ်ႈႁဝ်းၶဝ်ၶႃႈ မႃး ၸဝ်ႈႁေႃၶမ်းမိူင်းထႆးၵေႃႈယွၼ်းဝႃႈ မဵတ်ႉတႃႇပၼ်တႆး မဵတ်ႉတႃႇပၼ်ၸိူဝ်ႉၶိူဝ်းတႆး ၸိူဝ်ႉၶိူဝ်းထႆးႁဝ်း မိူင်းထႆးႁဝ်း ယိၼ်းၶၢဝ်ႇဝႃႈ သိုၵ်းမၢၼ်ႈၼႆႉ မႃးတင်းသၢမ်ငႃးၵွၼ်ႇၶႃႈဝႃႈၼႃႇ။ မႃးသၢမ်ငႃး ၼိုင်ႈငႃးၸမ်မီး 50,000 မီး 150,000 ၼႆဝႃႈ တေမႃးတိုၵ်းမိူင်းထႆးထႅင်ႈယဝ်ႉၼႆဝႃႈ။ ၶႅၼ်းတေႃႈၸဝ်ႈႁဝ်းၶဝ် ၸွႆႈထႅမ်သေၵမ်းၶႃႈ ႁႂ်ႈမိူင်းထႆး ယႃႇလႆႈပဵၼ်ၶီႈၶႃႈမၢၼ်ႈ ၸွႆႈထႅမ်ပၼ်သေၵမ်းၶႃႈၼႆ။ မိူဝ်ႈၸဝ်ႈႁေႃၶမ်းၼႆႉ ၵႂႃႇတွင်းပၢၼ်ႇ ၸဝ်ႈရႁၢၼ်းၶဝ်ၸဝ်ႈ ဢၼ်ပိူၼ်ႈၼင်ႈတြႃးဢွင်ႇၼၼ်ႉၼႃႇ ပိူၼ်ႈၶဝ်ႈသၢၼ်ႁႂ်ႈၼင်ႈၼႃႇ ၶဝ်ႈသၢၼ်ႁႂ်ႈၼင်ႈ သၢၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဢၼ်ၼၼ်ႉ ပႃးၼႂ်းၵႂၢမ်းဝႆႈၽြႃးႁဝ်းၼၼ်ႉ သၢၼ် ဢၼ်ၼၼ်ႉ ၵူၼ်းထႆးဝႃႈသၢၼ်ၼႃႇ တႆးဝႃႈသၢၼ် သၢၼ်တြႃး ၶဝ်ၸဝ်ႈၼင်ႈတြႃးဢွင်ႇဢႃႈ။ မၢၼ်ႈၼႆႉ မႃးတင်းလႂ်ၼႆ မႃးတင်းၽြႃးတူင်းသူၼႆႉ 50,000 ၶႃႈဝႃႈၼႃႇ။ မႃးတင်းၽြႃးတူင်းသူၼႆႉ 50,000 ယဝ်ႉၵေႃႈ ၶဝ်ႈမႃးတင်း ယၢင်ႇၵေႃႈ မျႃႉဝတီႇၼႆႉ 50,000 မႃးတင်းထဝၢႆၼႆႉ 50,000 မီး 150,000။ သိုၵ်းထႆးသမ်ႉမီးၵႃႈၼႆ ထႆးသမ်ႉမီးယူႇ 60,000 ၵူၺ်း ဢမ်ႇပေႉၶဝ်လႆႈ။ ၵူၼ်းၼႆႉ မၼ်းတၢၼ်ႇၵၼ်လႆႈ ႁႅင်းမၼ်းတၢၼ်ႇၵၼ်။ ၸဝ်ႈႁေႃၶမ်းၸင်ႇၵႂႃႇယွၼ်း ၸဝ်ႈရႁၢၼ်းၶဝ်ၸဝ်ႈ ႁႂ်ႈလႆႈမီးၽီ မႃးၸွႆႈမိူင်းထႆး ႁႂ်ႈမိူင်းထႆး ပူၼ်ႉလွတ်ႈပၢၼ်ၶီႈၶႃႈမၢၼ်ႈ ၶႅၼ်းတေႃႈ ၸဝ်ႈၶဝ်ၸွႆႈသေၵမ်းၶႃႈၼႃႇ။ ၸဝ်ႈႁေႃၶမ်းၵေႃႈ ယွၼ်းတီႈၸဝ်ႈရႁၢၼ်းမျၢတ်ႈၶႃႈ။ ရႁၢၼ်းမျၢတ်ႈၶဝ်ၸဝ်ႈၵေႃႈ ပိူၼ်ႈၵေႃႈၼင်ႈပၢင်ၵုမ်ၵၼ် ပိူၼ်ႈၵေႃႈၼင်ႈပၢင်ၵုမ်ၵၼ် ႁေၵေႃႈ ပိူၼ်ႈၼင်ႈတြႃးၼႆႉ 4 ဝၼ်းၶႃႈဝႃႈၼႃႇ။ ၼင်ႈတြႃး ၵမ်းပႆႇလႆႈၼႆႉ ၼင်ႈတႄႉတႄႉ 4 ဝၼ်းဢမ်ႇႁူႉ 5 ဝၼ်း 6 ဝၼ်း 7 ဝၼ်းဢမ်ႇႁူႉ ၼင်ႈတႄႉတႄႉ ၼင်ႈတြႃး။ ၵူၺ်းၵႃႈ ၽိူဝ်ႇထိုင် 4 ဝၼ်းၼႆႉ မီးၸဝ်ႈရႁၢၼ်းပႃးၼိုင်ႈ ၶဝ်ႈသၢၼ်လႆႈဢႃႈ ၶဝ်ႈသၢၼ်လႆႈႁေၵေႃႈ ၶိုၼ်ႈမိူဝ်းၵႂႃႇမိူင်းၼိပ်ႉပၢၼ်ႇပုၼ်ႉၵႂႃႇ ၵႂႃႇလၢတ်ႈဝႃႈ မႃးယွၼ်းၽီ ပႃးလႂ်ၵေႃႈလႆႈ ၸဝ်ႈလႂ်ၵေႃႈလႆႈ ႁႂ်ႈလႆႈမိူဝ်းၸွႆႈပၼ်မိူင်းထႆး။ မိူင်းထႆးၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉမိူင်းထႆးၶႃႈဝႃႈၼႃႇ ပိူၼ်ႈႁွင်ႉမိူင်းထႆး။ မိူင်းထႆးၼႆႉ ၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ မိူင်းသယၢမ်းၼႆၶႃႈဝႃႈ မိူင်းသယၢမ်းၼႃႇ ပိူၼ်ႈႁွင်ႉဝႃႈ မိူင်းသယၢမ်းၼႃႇ။ မိူင်းထႆးၼႆႉ ပိူၼ်ႈတိုၵ်ႉလႅၵ်ႈၼႆၶႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉမိူင်းထႆး ပိူၼ်ႈႁွင်ႉဝႃႈ မိူင်းသယၢမ်းၼႆၶႃႈဝႃႈ။ မိူင်းသယၢမ်းၼႆႉ ႁႂ်ႈလွတ်ႈပူၼ်ႉၶီႈၶႃႈမၢၼ်ႈၶႃႈ ဢဝ် ယွၼ်းဢဝ်ၽီပႃးလႂ်ၵေႃႈလႆႈ မိူဝ်းၸွႆႈသေၵမ်းၶႃႈၼႆ။ ၵမ်းၼႆႉ မိူင်းၼိပ်ႉပၢၼ်ႇၼႆႉ ၸင်ႇဝႃႈ ႁႂ်ႈဢဝ်ၽီပႃးၼႆႉလႃႈ ပႃးၼႆႉ ၼႂ်းမိူင်း တီႈမိူင်းထႆး။ ပိူၼ်ႈၵေႃႈ ပေႃးၸဝ်ႈရႁၢၼ်းပႃးၼႆႉ မႃးလၢတ်ႈၵေႃႈ ပိူၼ်ႈၵေႃႈ ပၢင်းဢဝ်တင်းမေႃႇယႃႈၶဝ်ႈတႅၵ်ႇႁေ ႁဵတ်းလေႃႇဢွၵ်ႇမႃးပဵၼ်တွင်းၼႃႇ။ တၢင်ႇၸိုဝ်ႈၽီဢၼ်ၼႆႉဝႃႈ ႁွင်ႉဝႃႈ ၽြႃးသယၢမ်းထေႇဝႃႇထိရၢတ်ႈၼႆဝႃႈ ၽြႃးသယၢမ်းထေႇဝႃႇထိရၢတ်ႈ။ ၵမ်းၼႆႉ ၸဝ်ႈႁေႃၶမ်းၼႆႉၵေႃႈ ပေႃးဝႃႈပိူၼ်ႈလေႃႇမႃးပၢၼ်ၼၼ်ႉၼႆ ၸဝ်ႈႁေႃၶမ်းၵေႃႈဝႆႈ။ မိူဝ်ႈပိူၼ်ႈလေႃႇၼၼ်ႉ ၸဝ်ႈႁေႃၶမ်းလႆႈဢဝ်ၶမ်းတႄႉတႄႉၼႆႉ သႂ်ႇၼႂ်းၼႆႉ 8 ဝၢတ်ႇၼႆဝႃႈ ၼၼ်ႉၼႃႇ။ လႆႈဢဝ်ၶမ်းၼႆႉ 8 ဝၢတ်ႇ သႂ်ႇၶဝ်ႈၵႂႃႇၼႂ်းမိူဝ်ႈပိူၼ်ႈတိုၵ်ႉလေႃႇၼၼ်ႉၼႃႇ။ ႁေၵေႃႈ လေႃႇပဵၼ်ႁၢင်ႈၶုၼ်ၽီ ယိပ်းလႅဝ်းႁေ ၵမ်းၼႆႉ ၸဝ်ႈႁေႃၶမ်းၵေႃႈ ဢဝ်မိူဝ်းဝႆႉၼႂ်းဝၢင်းႁေႃၼႃႇ။ ၸဝ်ႈႁေႃၶမ်းၵေႃႈ တႆႈတဵၼ်းႁွမ်ႁေ လူႇမွၵ်ႇၶဝ်ႈတႅၵ်ႇႁေ ၶုပ်ႉၶုပ်ႉဝႆႈဝႆႈ ႁႂ်ႈမိူင်းထႆးၼႆႉ ပူၼ်ႉလွတ်ႈ ဢၼ်မၢၼ်ႈလိၵ်ႈၸၢၵ်ႈသေၵမ်းၶႃႈၼႆ ဝႆႈၸိူင်ႉၼႆ။ ၵမ်းၼႆႉၼႃႇ ပေႃးဝႃႈၸိူင်ႉၼၼ်ယဝ်ႉၼႆၵေႃႈ ဢၼ်သိုၵ်းမၢၼ်ႈ ဢၼ်မႃးတီႈၽယႃးတူင်းသူၼႆႉၵေႃႈ ဢမ်ႇၶဝ်ႈၶႃႈ။ ၶဝ်ၼင်ႇၵၼ် ၶိုၼ်းတိုၵ်းၵၼ် ၽၼ်းၵၼ်ႁေ ဢမ်ႇပဵၼ်ၶဝ်ႈမိူင်းထႆး ၶိုၼ်းထွႆၶိုၼ်းမိူဝ်းတၢင်းမိူင်းၶဝ်ၶိုၼ်း။ သိုၵ်းမၢၼ်ႈတင်းသၢမ်ငႃး ဢမ်ႇၶဝ်ႈမိူင်းထႆးလႆႈၼႃႇ။ မၢၼ်ႈတေႃႇမၢၼ်ႈႁေၵေႃႈ ဝႃႈ ဢဝ် ၶဝ်ႈဢမ်ႇလႆႈ ၶဝ်ၵေႃႈဢဝ်ႁႅင်းသိုၵ်းတၢင်းမိူင်းလႂ်မႃးဢမ်ႇႁူႉ ႁဝ်းၵေႃႈတူၺ်းၼႆႉ ၵူၼ်းသိုၵ်းၶဝ်ၼမ်ၼႃႇ ၶဝ်ႈဢမ်ႇလႆႈၼႆဝႃႈ။ မၢၼ်ႈၵေႃႈ ထွႆမိူဝ်းၵႂႃႇၶိုၼ်းႁေ ၼႆဝႃႈ။ ၼႂ်းသိုၵ်းပိုၼ်းၵေႃႈၼႃႇ ၼႂ်းသိုၵ်းပိုၼ်း မၢၼ်ႈၵေႃႈ ထွႆမိူဝ်းၵႂႃႇၶိုၼ်း။ တင်ႈတႄႇၼၼ်ႉ မၢၼ်ႈၵေႃႈ ဢမ်ႇမႃးမိူင်းထႆးသင်ႁေပွၵ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းမိူင်းထႆးၼႆႉ မီးၸဝ်ႈသယၢမ်း ၸဝ်ႈသယၢမ်းထေႇဝႃႇထိရၢတ်ႈၼႆႉ ပိူၼ်ႈႁဵတ်းဝႆႉၼေႃႈ။ ဢၼ်ၼႆႉ ပီႈၼွင်ႉတႆးႁဝ်းၵေႃႈ ၵူဝ်းၵႂၢႆႇလႆႈ။ ႁဵတ်းသင်လႄႈ လုင်းသြႃႇၼႄႉၼမ်းၼႆႉ ၵွပ်ႈပိူဝ်ႈဝႃႈ တႆးတင်းထႆးၼႆႉ ပဵၼ်ၶိူဝ်းလဵဝ်ၵၼ်ၵူၺ်းၶႃႈဢေႃႈ။ တႆးႁေ ထႆးႁေ လၢဝ်းႁေၼႆႉ ပဵၼ်ၵူၼ်းမဵဝ်းလဵဝ်ၵၼ်ၵူၺ်းၶႃႈ။ တႆးၵေႃႈထႆးၶႃႈၼႃႇ။ ၵူႈပွၵ်ႈ မိူင်းသုၶူဝ်ထႆးၼႆႉ ပဵၼ်မိူင်းတႆးဢႃႉ၊ မိူင်းလူင်သိုင်ႇၶိူဝ်းတႆးၼႆဝႃႈ သုၶူဝ်ထႆးၼႆႉၼႃႇ။ မိူဝ်ႈလဵဝ်ၼႆႉ ပီႈၼွင်ႉထႆး ပိူၼ်ႈတႅမ်ႈဝႃႈ သုၶူဝ်ထႆး။ သုၶူဝ်ၼႆႉ ပွင်ႇဝႃႈ သုၶ ၶျၢမ်းသႃႇ ၼၼ်ႉၶႃႈၼႃႇၼေႃႈ။ သုၶူဝ်ထႆး မီးယူႇၶႃႈ။ ပေႃးၶႂ်ႈႁၼ်မိူင်းသုၶူဝ်ထႆးၵေႃႈ ၵႂႃႇလႄႇတူၺ်းၶႃႈလႃႈ။ ပဵၼ်မိူင်းၼႃႇ မီးၼမ်ႉၼမ် မီးၼႃးၼမ်ၶႃႈ သုၶူဝ်ထႆးၼႃႇ။ ပိူၼ်ႈဝႃႈ မိူင်းလူင်သိုင်ႇၶိူဝ်းတႆးၼႃႇ၊ မိူင်းလူင်သိုင်ႇၶိူဝ်းတႆးၼႃႇ။ မိူင်းတႆးမိူဝ်ႈၵွၼ်ႇၼႆႉ မီးယူႇသၢမ်မိူင်းၶႃႈၼႆႉ တီႈၼႂ်းမိူင်းၼႆႉၼႃႇ။ မိူင်းၵဵင်းလၢဝ်ၼႆႉၵေႃႈ မီးယူႇၼႂ်းမိူင်းၵဵင်းမႆႇၼႆႉ။ ၵဵင်းလၢဝ်ၼႆႉ မိူဝ်ႈလဵဝ်တႄႉ မီးၸမ်ႁဝ်းၶႃႈၼႃႇ ၵဵင်းလၢဝ်တႄႉ။ ၼၼ်ႉၼႆႉၵေႃႈ ပဵၼ်မိူင်းတႆးၼႃႇ ၵူႈပွၵ်ႈ။ ၵဵင်းလၢဝ် ႁမ်ႉမိူင်းလူင်သိုင်ႇၶိူဝ်းတႆးၼႆႉ မီးတၢင်းတႂ်ႈပုၼ်ႉၼႃႇ။ ၸင်ႇဝႃႈ တႆးတင်းထႆး ပဵၼ်ပီႈၼွင်ႉၵၼ်။ ၵမ်းၼႆႉ ႁဵတ်းသင်လႄႈ ၽၢတ်ႇၵၼ်ပဵၼ်သၢမ်မိူင်းၼႆ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင်ၼႆႉၶႃႈဝႃႈ ဢင်းၵိတ်ႉၶဝ်ၼႆႉ မႃးဝႅင်ႇပဵၼ်မိူင်းလၢဝ်း မိူင်းထႆး မိူင်းတႆး ႁဵတ်းၼႆၵႄႈ ဝႅင်ႇၵၼ်ပဵၼ်သၢမ်မိူင်း ၵေႃႈလႆႈပဵၼ်ၵႂႃႇ တႆး ထႆး လၢဝ်း ႁဵတ်းၼႆၶႃႈဝႃႈၼႃႇ။ ဢၼ်ၼႆႉ ပေႃးဝႃႈႁဝ်းၵူဝ်းၵႂၢႆႇ ၸဝ်ႈသယၢမ်းတေႇဝႃႇထိရၢတ်ႈၼႆႉ မၼ်းပွင်ႇဝႃႈ ပဵၼ်ၸဝ်ႈတႆးႁဝ်းယူႇ။ တႆးႁဝ်းၵေႃႈ ၼပ်ႉထိုဝ် ၸဝ်ႈလီၽီမျၢတ်ႈၼႆႉ ႁဝ်းၵေႃႈဝႆႈၼႃႇ ၼႃႇ။ ၼႆႉၵေႃႈ ပေႃးၶႂ်ႈၵူဝ်းၵႂၢႆႇၵေႃႈ သင်ႇမႃးၵေႃႈလႆႈၼႃႇ။ ပေႃးသူၸဝ်ႈယူႇတီႈလႂ်ၵေႃႈ ႁႃသိုဝ်ႉႁင်းၵူၺ်းၵေႃႈလႆႈ။ တႅမ်ႈၶဝ်ႈၵႂႃႇၼႂ်း ယူႇထုပ်ႉၼႃႇ တႅမ်ႈဝႃႈ ၽြႃးသယၢမ်းထေႇဝႃႇထိရၢတ်ႈၼႆႉ တႅမ်ႈႁႂ်ႈၵႂႃႇတူၺ်းၼႃႇ။ ၼႂ်းသိုၵ်းပိုၼ်း သူၸဝ်ႈတေလႆႈႁူႉ ထွမ်ႇတူၺ်းသိုၵ်းပိုၼ်းၸဝ်ႈ။ ယဝ်ႉၵေႃႈ ဢၼ်ပိူၼ်ႈႁဵတ်းၸွမ်းဝတ်ႉၼၼ်ႉၼႃႇ ဝတ်ႉလႂ်ဝတ်ႉလႂ်ၼႆႉ ပိူၼ်ႈတေမီးယူႇ။ ဢၼ်ပိူၼ်ႈႁဵတ်းၸွမ်းဝတ်ႉ ပေႃးဝႃႈႁဵတ်းတီႈဝတ်ႉၼႆႉ ပိူၼ်ႈသၢင်ႈၸႂ်လဵပ်ႈလွႆႉဢႃႉၼႃႇ ပိူၼ်ႈတၢင်ႇသိၵ်ႉထီႇယဝ်ႉ ၵျုၵ်ႉယဝ်ႉ သၢင်ႈၸႂ်ယဝ်ႉ ယႃႇသေၶျႃႇလီငၢမ်းၶႃႈ။ ဢၼ်ႁဵတ်းၸွမ်းဝတ်ႉၸွမ်းဝႃးၼၼ်ႉ ႁဝ်းဢဝ်မႃးၵူဝ်းၵႂၢႆႇ ဢဝ်မႃးၵူဝ်းၵႂၢႆႇၵေႃႈ ဢမ်ႇယၢပ်ႇသင်ၶႃႈ။ ဢဝ်မႃးဝႆႉၸိူင်ႉၽြႃးၼႆၶႃႈၼႃႇ။ ပေႃးႁဝ်းဢဝ်မႃးၵေႃႈ ႁဝ်းဢဝ်ၶဝ်ႈတႅၵ်ႇႁႂ်ႈမွၵ်ႇႁႂ်ႈဝႆႈဢဝ် ႁဝ်းၶႃႈ လုၵ်ႈလၢၼ်ၸိူဝ်ႉၶိူဝ်းတႆး ယွၼ်းလႆႈၼပ်ႉထိုဝ် ၸဝ်ႈၽြႃးသယၢမ်းတေႇဝႃႇထိရၢတ်ႈ ႁႂ်ႈၸဝ်ႈႁဝ်းၵုမ်းၶွင်းမုင်းၶိင်း ပႂ်ႉပႃးပၼ်ႁဝ်းၶႃႈ။ ႁဝ်းၶႃႈယွၼ်းသူးႁႂ်ႈ တႆးႁဝ်းၵေႃႈလႆႈ ပႃႇရမီႇၸဝ်ႈႁဝ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈႁဝ်းၶႃႈ ပူၼ်ႉလွတ်ႈၸၢတ်ႈပၢၼ် ဢၼ်မၢၼ်ႈၼိၵ်ႈၸၢၵ်ႈသေၵမ်းၶႃႈ။ ဢၼ်မၢၼ်ႈဢုပ်ႉမိူင်းႁဝ်းၼႆႉၵေႃႈ ႁႂ်ႈမၢၼ်ႈၶိုၼ်းမိူဝ်းမိူင်းမၢၼ်ႈဝႆးဝႆးသေၵမ်းၶႃႈ။ ႁႂ်ႈမိူင်းတႆးႁဝ်းၵေႃႈ လႆႈၶိုၼ်းဢုပ်ႉပိူင်ႇမိူင်းတႆး မိူင်းတႆးၵွၼ်းၶေႃ မိူင်းတႆးၶိုၼ်ႈယႂ်ႇၵတ်းယဵၼ် ဢၼ်ဝႃႈၼၼ်ႉ ႁႂ်ႈႁဝ်းၶႃႈလႆႈၸၢမ်ႇၸိတ်ႉၸိမ်ႇ မိူၼ်ၼင်ႇပီႈၼွင်ႉထႆး မိူင်းတႆးမိူင်းထႆး ႁႂ်ႈလႆႈၵတ်းယဵၼ်မိူၼ်ၵၼ်သေၵမ်းၶႃႈ။ မိူင်းတႆးလႄႈမိူင်းထႆး ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်သေၵမ်းၶႃႈ။ မိူင်းတႆးႁဝ်းလႄႈတင်းမိူင်းထႆး ႁႂ်ႈလႆႈၵတ်းယဵၼ်မိူၼ်ၵၼ်သေၵမ်းၶႃႈ။ ၸဝ်ႈႁဝ်းမဵတ်ႉတႃႇပႃႇရမီႇ မုင်းၶိင်း မိူင်းထႆးမိူင်းတႆး မိူၼ်ၵၼ်သေၵမ်းၶႃႈ။ သႃႇထုၶႃႈ သႃႇထု သႃႇထု ၼႃႇ။ ပေႃးဝႆႈၸိူင်ႉၼႆၵေႃႈလႆႈၶႃႈ။ ဝႆႈတႂ်ႈတဵၼ်းႁွမ် ၸဵတ်းတူၼ်ႈၼႃႇ။ ပေႃးဝႃႈၽီၼႆႉ တႂ်ႈၸဵတ်းတူၼ်ႈ ၸဵတ်းတူၼ်ႈၵေႃႈလႆႈ ၵဝ်ႈတူၼ်ႈၵေႃႈလႆႈၼႃႇ။ ယဝ်ႉၵေႃႈ ပေႃးႁဝ်းၶႂ်ႈဝႃႈ ၼမေႃးတသ်ႉသ ၼႆၵေႃႈ မီးယူႇၶႃႈ။ ၵႂၢမ်းဝႆႈၵေႃႈ လုင်းသြႃႇပိၼ်ႇဝႆႉၼႆႉ မီးၼႂ်းပပ်ႉၼႆႉၶႃႈ။ ၵႂၢမ်းဝႆႈၸဝ်ႈသယၢမ်းတေႇဝႃႇထိရၢတ်ႈၼႆႉၶႃႈၼႃႇ။ လုင်းသြႃႇပိၼ်ႇပဵၼ်လိၵ်ႈတႆးဝႆႉဢႃႉ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သယၢမ်း ၽြႃးသယၢမ်းထေႇဝႃႇထိရၢတ်ႈ ၽြႃးသယၢမ်းထေႇဝႃႇ မႁိတ်ႉထိၵႃႇ ထေႇယရထမ်ႇမ ဢၼုရၵ်ႉၶၼ်ႇတု ဢရေႃးၵယေႇၼ သုၶေႇၼၸ ဢေႇတေႇၼ သဵတ်ႉၸဝေႇၸေႇၼ သုဝတ်ႉထိ ႁေႃးတု သပ်ႉပတႃႇ။ ၽြႃးသယၢမ်းထေႇဝႃႇထိရၢတ်ႈ တေႇဝႃႇ ဢၼုၽႃႇဝေႇၼ ၽြႃးသယၢမ်းထေႇဝႃႇ ၸတု ဢမ်ႇၸႂ်ႈၶႃႈ ၽြႃးသယၢမ်းထေႇဝႃႇ တေႇၸ သႃႇ တုၵ်ႉၶ ရေႃးၵႃႇ ၽယႃႇ ဝေႇရႃႇ သေႃးၵႃႇ သတ်ႉတု ၸ ပတဝႃႇ ဢၼေႇၵႃႇ ဢၼ်ႇတရႃႇယႃႇပိ ဝိၼႃႇသၼ်ႇတု ဢသေႇသတေႃး။ သယ သိတ်ႉထိ ထၼံ လႃႇၽံ သေႃးထိ ၽၵ်ႉၶယံ သုၶံ ပလံ သီႇရိ ၸ ဢႃႇယု သီႇရိ ဢႃႇယု ၸ ဝၼ်ႇၼေႃး ၸ ၽေႃးၵံ ဝုတ်ႉထိ ၸ ယသဝႃႇ သတႃႇ ဝသႃႇ ၸ ဢႃႇယု ၸ ၸီႇဝ သိတ်ႉထိ ၽဝၼ်ႇတု မေႇ။ ၼႃႇ ဝႃႈသၢမ်ၵမ်းၶႃႈဝႃႈ။ ၼႆႉပဵၼ်ၵမ်းဝႆႈၸဝ်ႈ။ ပေႃးၶႂ်ႈလႆႈၵေႃႈ သင်ႇမႃးၼႃႇ၊ လုင်းသြႃႇတေသူင်ႇပၼ်။ ၼႆႉပဵၼ်ၵမ်းဝႆႈ ၵမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ၵမ်းဝႆႈလိၵ်ႈထမ်းပိတၵၢတ်ႈသၢမ်ၵွင်၊ ယဝ်ႉၵေႃႈ ၵမ်းဝႆႈၸဝ်ႈၽြႃးသယၢမ်းတေဝႃႇထိရၢတ်ႈ ၼႆႉ မီးၼၼ်ႉၼႆၶႃႈ၊ မီးသၢမ်မဵဝ်း။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈ တေသူင်ႇပၼ်။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ၊ တေသင်ႇ တေသူင်ႇပၼ်ၶႃႈ။ ၶႂ်ႈလႆႈၸဝ်ႈမႄႈၵူၼ်းဢိၼ်းၵေႃႈ ၵမ်းဝႆႈၵေႃႈမီး၊ ၶႂ်ႈလႆႈ မီးပႃးၵမ်းဝႆႈၶႃႈၼႃႇၼေႃႈ။ ၶႂ်ႈလႆႈမဵဝ်းလႂ်ၵေႃႈ သင်ႇမႃးၶႃႈ။ ၵမ်းၼႆႉ တွၼ်ႈၼႆႉတႄႉ ၵႃႈၼႆႉၵွၼ်ႇ။ ႁဝ်းမႃးတူၺ်းမၢႆၽူင်းႁႂ်ႈၵမ်း၊ ပေႃးတူၺ်းမၢႆၽူင်းၵမ်း ၵေႃႈတူၺ်းၵျူဝ်ႇၵိင်းၼေႃႈ။ ပေႃးတူၺ်းမၢႆၽူင်းႁႂ်ႈၵမ်း၊ မိူဝ်ႈၵႆႈမီးပီႈၼွင်ႉထၢမ်မႃး လွင်ႈမၢႆၽူင်း ၸွင်ႇလီဢမ်ႇလီၼႃႇ။ 0946329447 ဢၼ်ၼႆႉလီၶႃႈ။ 098926826 ၶႃႈ ဢၼ်ၼႆႉလီၶႃႈ။ ၸွင်ႇမီးၸဝ်ႈၽြႃး ၽြႃးၸၢင်ႉထွၵ်ႈမႃႉထွၵ်ႈၼႆ မီးၶႃႈဢေႃႈ၊ မီးဢေႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ မီးၶႃႈဢေႃႈ။ 0948749389 ဢၼ်ၼႆႉလီၶႃႈ လီ လီ။ 061995473 ဢၼ်ၼႆႉႁႃမႂ်ႇၶႃႈ။ 065479859 ဢၼ်ၼႆႉလီၶႃႈ။ 0922381156 ဢၼ်ၼႆႉႁႃမႂ်ႇၶႃႈ။ ၼႃႇ မီးၵႃႈၼႆႉၵူၺ်းၶႃႈ။ ဢၼ်ၼႆႉထၢမ်ဝႆႉမိူဝ်ႈၵႆႈၶႃႈၼေႃႈ။ ၵမ်းၼႆႉဢၢၼ်ႇယဝ်ႉၶႃႈ။ ပေႃးၽႂ်ၶႂ်ႈတူၺ်းမၢႆၽူင်း ၸွင်ႇလီဢမ်ႇလီၵေႃႈ ထူဝ်း တႅမ်ႈၶဝ်ႈမႃးၶႃႈၼႃႇ။ ပေႃးတႅမ်ႈၶဝ်ႈမႃး တေလႆႈႁူႉဝႃႈလီဢမ်ႇလီ။ 0629593470 ႁႃမႂ်ႇၶႃႈ။ ပေႃႈသြႃႇတၼ်းယၢမ်းလႂ် ၶႂ်ႈယွၼ်းထၢမ် ၵမ်းတၼ်းဢဝ်ၶႃႈ ၵမ်းတၼ်းဢႃႈ။ ပေႃး 10 မူင်းၶိုင်ႈၼႆႉ တၼ်းဢဝ်ၶႃႈ။ 0958236639 ဢၼ်ၼႆႉလီၶႃႈ။ 094976853 ဢၼ်ၼႆႉမီး 76 ႁႃမႂ်ႇၶႃႈ။ ၵမ်းၼႆႉတူၺ်းမၢႆၽူင်းယဝ်ႉၶႃႈ။ ပေႃးတူၺ်းၸွမ်းၵၼ်ၼႃႇ မၢႆၽူင်းၵေႃႈတူၺ်း ယဝ်ႉၵေႃႈတူၺ်းၵျူဝ်ႇပၼ်။ ပေႃးၽႂ်ၶႂ်ႈတူၺ်းၵျူဝ်ႇ ၵျူဝ်ႇလီႁႃႉဢမ်ႇလီ တႅမ်ႈၶဝ်ႈမႃး။ ပေႃးၵျူဝ်ႇလီၵေႃႈ ၶတ်းၸႂ်ႁႃငိုၼ်း။ ပေႃးၵျူဝ်ႇလီၼႆ ၶတ်းၸႂ်ႁႃငိုၼ်း။ ပေႃးၵျူဝ်ႇဢမ်ႇလီၵေႃႈ လူဝ်ႇလႆႈသတိ ယဝ်ႉၵေႃႈလူဝ်ႇဝႆႈၽြႃးၼႃႇ လူဝ်ႇပွႆႇပႃ လူဝ်ႇတႆႈတဵၼ်းၸူႇ ႁဵတ်းၼႆၵေႃႈလႆႈၼႃႇ။ 0921854335 ဢၼ်ၼႆႉႁႃမႂ်ႇ။ 0636676878 ႁႃမႂ်ႇၶႃႈ။ 098998 61528 ဢၼ်ၼႆႉလီၶႃႈ။ 0994235253 ဢၼ်ၼႆႉလီၶႃႈ။ 0632972696 ႁၢမ်မႂ်ႇၶႃႈ။ 0987285188 ႁၢမ်မႂ်ႇၶႃႈ။ 095082296 ႁၢမ်မႂ်ႇၶႃႈ။ ၶႃႈႁဝ်းၵိူတ်ႇ 1353 ပထမလိူၼ် 8 မႂ်ႇ 4 ၶမ်ႈ ဝၼ်းဢႃးတိတ်ႉ။ ႁဵတ်းသင်ၶႃႈ ဢမ်ႇမီးငိုၼ်းလႆႈသေပွၵ်ႈၶႃႈ။ ၵိူတ်ႇဝၼ်းႁၢင်ႈၼႆႉ ဝၼ်းဢႃးတိတ်ႉ ဢသၢၵ်ႈလႆႈၵႃႈႁိုဝ်။ 0922438521 ႁၢမ်မႂ်ႇၶႃႈ။ 0863064045 ၼႃႇ ႁႃမႂ်ႇၶႃႈ။ ပေႃႈသြႃႇယူႇတီႈလႂ် ယူႇၵဵင်းမႆႇၶႃႈ။ 0641218327 ႁႃမႂ်ႇၶႃႈ။ 1353 ၼေႃႈ။ 1353 ၼႆႉ ၵိူတ်ႇပီပႄႉ ပဵၼ်ထၢတ်ႈၶမ်း။ 1353 ဢသၢၵ်ႈလႆႈၵႃႈႁိုဝ်။ ဢသၢၵ်ႈလႆႈ 30 ၵိူတ်ႇဝၼ်းဢႃးတိတ်ႉ။ တၢင်းၼိူဝ် 6 ပီ၊ တၢင်းလႃႈ 15၊ 21၊ ဢင်ႇၵႃႇ 8 ပီ၊ 29။ ၵူၼ်းၵိူတ်ႇ 1353 လိူၼ် 8 မႂ်ႇ 4 ၶမ်ႈ ဝၼ်းဢႃးတိတ်ႉၼႆႉ ဢႃႇယု 1 ၶူပ်ႇထိုင် 6 ၶူပ်ႇၼႆႉ ၵျေႃႇ၊ ဢႃႇယု 7 ၶူပ်ႇထိုင် 21 ၼႆႉ တုၵ်ႉၶ၊ ဢႃႇယု 22 ထိုင် 29 လႆႈလူႉလႆႈသုမ်း လႆႈၶၢႆႉလႆႈပၢႆႈ ၼႃႇ ပၼ်ႁႃၼမ်ၼႃႇ တေႃႇထိုင် 29။ ဢသၢၵ်ႈ 30 မိူဝ်းတၢင်းၼႃႈၼႆႉ တေပဵၼ်ၵူၼ်းမီးယဝ်ႉ။ ဢသၢၵ်ႈ 30 ၵႂႃႇတၢင်းၼႃႈၼႆႉ တေပဵၼ်ၵူၼ်းမီးယဝ်ႉ။ တင်ႈတႄႇဢသၢၵ်ႈ 30 ၵႂႃႇၼႆႉ တေမီးငိုၼ်းၼမ်ဢႃႉ။ မိူဝ်ႈလဵဝ်ၼႆႉ ဢသၢၵ်ႈလႆႈ 30 ယဝ်ႉၼႃႇ။ တင်ႈတႄႇပီၼႆႉၵႂႃႇတၢင်းၼႃႈၼႆႉ မီးငိုၼ်းၼမ်ထူၼ်ႈဢႃႉ၊ ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ။ ၼႃႈႁိူၼ်းၵေႃႈလီ လုၵ်ႈမေးၵေႃႈလီ မေးၵေႃႈလီ လုၵ်ႈၵေႃႈလီ တႆးၵေႃႉၵေႃႈလီ ပီႈၼွင်ႉၵေႃႈလီ ၵျူဝ်ႇၵေႃႈလီ ၵၢၼ်ငၢၼ်းၵေႃႈလီ ငိုၼ်းၶမ်းၵေႃႈလီ ပၢႆးယူႇလီၵေႃႈၶႅမ်ႉ တူဝ်ၸႂ်ၵေႃႈလီ။ တင်ႈတႄႇၼႆႉၵႂႃႇၼႃႈၼႆႉ လီၵူႈမဵဝ်းဢႃႉၼႃႇ။ ၸိုဝ်ႈဝႃႈ ၸၢႆး ၸၢႆးဢေႃး လွၵ်ႉၸွၵ်ႇ။ တင်ႈတႄႇၼႆႉၵႂႃႇၼႆႉ ပဵၼ်သထေးၼႃႇ။ လီၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ။ 0863064045 ႁႃမႂ်ႇၶႃႈ။ 097739030 ႁႃမႂ်ႇၶႃႈ။ 0461218327 ႁႃမႂ်ႇၶႃႈ။ 0991276494 ႁႃမႂ်ႇၶႃႈ။ 0871911074 ႁႃမႂ်ႇၶႃႈ။ 0626325164 ဢၼ်ၼႆႉလီဢႃႈ ၸႂ်ႈလႄႈၶႃႈ။ 0804427005 ႁႃမႂ်ႇၶႃႈ။ 099357899 ဢၼ်ၼႆႉလီၶႃႈ ၸႂ်ႈလႄႈၶႃႈ။ 0977930396 ႁႃမႂ်ႇၶႃႈ။ 0628381530 ႁႃမႂ်ႇၶႃႈ။ 0871911074 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0617172518 ႁႃမႂ်ႇၶႃႈ။ 0947547868 လီၶႃႈ ၸႂ်ႈလႄႈၶႃႈ။ 083206838328 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0991074815 ဢၼ်ၼႆႉ ႁႃမႂ်ႇၶႃႈ။ 0987729230 ႁႃမႂ်ႇၶႃႈ။ 0994633255 ၼႆႉလီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈဢေႃႈ လီယဝ်ႉၶႃႈဢေႃႈ။ 09478 ၼႃႇ ၵႂၢင်ႈလႄႈ 0947819526 ႁႃမႂ်ႇၶႃႈ။ 0869176086 ႁႃမႂ်ႇၶႃႈ။ 0991233650 ႁႃမႂ်ႇၶႃႈ။ 062333392539 ဢၼ်ၼႆႉလီၶႃႈဢေႃႈ လီၶႃႈဢေႃႈ လီၶႃႈ လီၶႃႈ ၵေးသွၼ်တွၵ်ႇမႆႉ လီယဝ်ႉၶႃႈ။ 0932965487 ဢၼ်ၼႆႉလႆႈၶႃႈ ၸႂ်လႃႉ လီယဝ်ႉၶႃႈ။ 0813255339 ဢၼ်ၼႆႉႁႃမႂ်ႇၶႃႈ။ 0951153570 ႁႃမႂ်ႇၶႃႈ။ 0619171986 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 0627385391 ႁႃမႂ်ႇၶႃႈ။ 0626723469 ႁႃမႂ်ႇၶႃႈ။ 0629350269 ႁႃမႂ်ႇၶႃႈ။ 0949214187 ႁႃမႂ်ႇၶႃႈ။ 0929674769 ႁႃမႂ်ႇၶႃႈ။ 0950842296 ႁႃမႂ်ႇၶႃႈ။ 094259113205 ႁႃမႂ်ႇၶႃႈ။ 0813255339 ႁႃမႂ်ႇၶႃႈ။ 0652705537 ႁႃမႂ်ႇၶႃႈ။ 0805471213 ၼၢင်းသိုဝ်ႉ ႁႃမႂ်ႇၶႃႈ။ 0991155684 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈၼေႃႈ ၶႅမ်ႉမႃးၶႃႈ။ 0991891875 ႁႃမႂ်ႇၶႃႈ။ 0992086110 ႁႃမႂ်ႇၶႃႈ။ 0898825613 ႁႃမႂ်ႇၶႃႈ။ 0616496348 ၸႂ်ႉလႆႈၶႃႈ လီၶႃႈ။ 0900373816 ႁႃမႂ်ႇၶႃႈ။ မူတ်းယဝ်ႉၶႃႈ။ 0805471213 ၼၢင်းသိုဝ်ႉ ႁႃမႂ်ႇၶႃႈ။ 0851722551 ႁႃမႂ်ႇၶႃႈ။ 0626723469 ႁႃမႂ်ႇၶႃႈ။ 0979973182 ႁႃမႂ်ႇၶႃႈ။ 0657618847 ႁႃမႂ်ႇၶႃႈ။ 0949438575 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 0942788823 ၼႃႇ ၸႂ်ႉလႆႈၶႃႈ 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 လီၶႃႈ။ 0620301659 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0926458496 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 0616946348 ၸႂ်ႉလႆႈယဝ်ႉၶႃႈ။ 0991166893 ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ 0631313731 ႁႃမႂ်ႇၶႃႈ။ 0657618847 ႁႃမႂ်ႇၶႃႈ။ 0629631921 ႁႃမႂ်ႇၶႃႈ။ 0616946348 ၸႂ်ႉလႆႈယဝ်ႉၶႃႈ။ 0987729230 ႁႃမႂ်ႇၶႃႈ ႁႃမႂ်ႇၶႃႈ။ ပၢၼ်းၸိင်ႇ ဢႃႇယု 37 ၼႃႇ ပၢၼ်းၸိင်ႇၼႆႉ ၵိူတ်ႇဝၼ်းၵျႃႇတေးယူႇ။ 0632494298 ၼႆႉ ဢၼ်ၼႆႉ ၸႂ်ႉလႆႈၶႃႈ လီယဝ်ႉၶႃႈ။ 0625406573 ႁႃမႂ်ႇၶႃႈ။ ၵိူတ်ႇဝၼ်းၽရိႁတ်ႉ ဢသၢၵ်ႈ 37။ ၵိူတ်ႇဝၼ်းၽရိႁတ်ႉ ဢသၢၵ်ႈ 37။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 37 ပီၼႆႉ ၸူဝ်ႈလီ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ ၸူမ်းယဝ်ႉၶႃႈ ၶွပ်ႈၸႂ်ၶႃႈ။ 09428866396 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0929969437 ဢၼ်ၼႆႉႁၢမ်ႈဝႆႉၶႃႈ။ 0930327825 ဢၼ်ၼႆႉႁၢမ်ႈဝႆႉၶႃႈ။ 0950984871။ မၼ်းပႃးတူဝ်ငိုၼ်းၵႄႈၼႃႇ မၼ်းပႃးတူဝ်ငိုၼ်း။ 0626672728 ႁၢမ်ႈဝႆႉၶႃႈ။ 0992517002 ႁၢမ်ႈဝႆႉၶႃႈ။ 0920835680 ႁၢမ်ႈဝႆႉၶႃႈ။ 0617689342 ႁၢမ်ႈဝႆႉၶႃႈ။ 0824979421 ႁၢမ်ႈဝႆႉၶႃႈ။ 0612848002 ႁၢမ်ႈဝႆႉၶႃႈ။ ပေႃႈသြႃႇၸၢႆးၼႆႉ ဝၼ်းဢင်ႇၵႃႇ ယိင်းသမ်ႉဝၼ်းၸၼေႇ ႁူမ်ႈၵၼ် ပဵၼ်ၼႃႇ ဝႃႈႁိုဝ်ၶႃႈလႃႇၼၼ်ႉ တႅမ်ႈမႃးၶႃႈ။ ၶႃႈတေႁႃသိုဝ်ႉမၢႆလဵၵ်ႈ ၼိုင်ႈၼမ်ၼမ် တွင်းလီ လီၶႃႈ။ ႁႂ်ႈပဵၼ် 15 16 19 ၸိူင်ႉၼႆၼႃႇ။ 0831228434 ၼေႃႈ ႁၢမ်ႈဝႆႉၶႃႈ။ 0815307559 ႁၢမ်ႈဝႆႉၶႃႈ ႁၢမ်ႈဝႆႉၶႃႈ။ 0992517902 ႁၢမ်ႈဝႆႉၶႃႈ။ 09403735353 ႁၢမ်ႈဝႆႉၶႃႈ။ ၵိူတ်ႇ 1333 ဝၼ်းၽတ်း 33 ၼႆႉ လႆႈၵႃႈၼႃႇ။ လႆႈ 40 ဢႃႉၼေႃႈ။ ၵိူတ်ႇဝၼ်းၽတ်းၼေႃႈ ဝၼ်းၽတ်းၼႆႉ ၵျႃႇတေး 19 ယႃႇႁူး 12 သွၵ်ႉၵျႃႇ 21 ၵျႃႇတေး 19 ယႃႇႁူး 12 31 သွၵ်ႉၵျႃႇ 21 52။ ဢသၢၵ်ႈ 1 ၶူပ်ႇထိုင် 19 ၼႆႉ လီဢႃႉ လီၵူႈမဵဝ်းဢႃႉ။ ဢသၢၵ်ႈ 1 ၶူပ်ႇထိုင် 19 ဢသၢၵ်ႈ 21 ထိုင် 31 ၼႆႉ ၵျူဝ်ႇတူၵ်းဢႃႉၼႃႇ ၵျူဝ်ႇတူၵ်းဢႃႉ။ ဢသၢၵ်ႈ 32 ထိုင် 52 လီ 1 ပီ ႁၢႆႉ 1 ပီ ၶိုၼ်ႈပီလူင်းပီ ၶိုၼ်ႈပီလူင်းပီ လီ 1 ပီ ႁၢႆႉ 1 ပီ လီ 1 ပီ ႁၢႆႉ 1 ပီ လီ 1 ပီ ႁၢႆႉ 1 ပီ မၢင်ပီၵေႃႈလီ ၶႅၼ်းပီလီ ၶႅၼ်းပီလီ။ ဢၼ်ၼႆႉၵေႃႈ ဝႆႈၽြႃးၼမ်ၼမ်ၼႃႇ ဝႆႈၽြႃးၼမ်ၼမ်။ ၵိူတ်ႇဝၼ်းၽတ်း တေတၢင်ႇၸိုဝ်ႈဝႃႈႁိုဝ်ၼႆ လူဝ်ႇတႅမ်ႈမႃး ၸေးၸေးၸုင်ၸုင်။ ၵိူတ်ႇပီလႂ် ၵိူတ်ႇလိူၼ်လႂ် ၵိူတ်ႇဝၼ်းလႂ် ၵိူတ်ႇယၢမ်းလႂ် ပေႃးဢမ်ႇတႅမ်ႈၸေးၸေးတႄႉ ဢမ်ႇၸၢင်ႈတူၺ်းပၼ်ၶႃႈၼႆႉ။ 0628862559 ဢၼ်ၼႆႉလီၶႃႈ လီတႄႉတႄႉၶႃႈ ၼႃႇ လီတႄႉတႄႉ။ 0661502682 ဢၼ်ၼႆႉႁႃမႂ်ႇ။ 0626607278 ဢၼ်ၼႆႉႁႃမႂ်ႇ။ ဝၼ်းသဝ် ဢသၢၵ်ႈ 39 ၼေႃႈ။ ဝၼ်းသဝ် ဢသၢၵ်ႈ 39။ ဝၼ်းသဝ် ဢသၢၵ်ႈ 39 ၼႆႉ ပီၼႆႉၼႆႉ လူဝ်ႇတႆႈတဵၼ်းၸူဝ်ႈ လူဝ်ႇသတိသူပ်းၵႂၢမ်း လူဝ်ႇၵႆႉဝႆႈၽြႃး ပီၼႆႉၸူဝ်ႈႁၢႆႉ။ ၶွပ်ႈၸႂ်ၶႃႈၼႃႇ။ 0950984871။ မိူဝ်ႈၵႆႈတူၺ်းၵမ်းဢဝ်ၼႆႉ ၼုင်ႈသႅဝ်လၢတ်ႈဢႃႈ မၼ်းပႃးတူဝ်ငိုၼ်းၼႃႇ။ ပေႃးထၢမ်ဝႃႈ ၸွင်ႇၸႂ်ႉလႆႈ ၸႂ်ႉလႆႈ တႄႇမီးငိုၼ်း မၼ်းပႃးတူဝ်ငိုၼ်း ပႃးတူဝ်ငိုၼ်း။ မႂ်ႇသုင်ၶႃႈ သြႃႇၶူးမိူင်းလီ ယိၼ်းၸူမ်းထွမ်ႇယူႇၶႃႈ မႂ်ႇသုင်ၶႃႈ ၸူမ်းၶႃႈ။ ပေႃႈသြႃႇၼွၼ်းၽၼ်လႆႈ ၽင်ပႅတ်ႈၵူၼ်းတၢႆ ၸွင်ႇလီ လီဢိူဝ်ႈ။ ပေႃးၽၼ်ႁၼ်ၵူၼ်းတၢႆၼႆႉ လီတႄႉတႄႉဢိူဝ်ႈ။ ပေႃးဝႃႈ ပၼ်ႁႃၵူႈမဵဝ်းၼၼ်ႉ မၼ်းသၢင်ႈလၢင်ႉယဝ်ႉ၊ ပျႅတ်ႉသၼႃႇၵူႈမဵဝ်းၼၼ်ႉ မၼ်းယဝ်ႉယႃႇ မၼ်းပေႃႇထႅင်ႈဢႃႈ။ လွင်ႈသုၵ်ႉသၵ်ႉၵူႈမဵဝ်းၼၼ်ႉ ႁၢႆမူတ်းၼႃႇ။ ပေႃးၽၼ်ႁၼ်ၵူၼ်းတၢႆၶိုၼ်းလုၵ်ႉ ဢမူႉၶိုၼ်းပေႃႇ ပၼ်ႁႃၶိုၼ်းပေႃႇ။ ပေႃးၽၼ်ႁၼ်ၵူၼ်းတၢႆ မၼ်းပွင်ႇဝႃႈ ယဝ်ႉယႃႇယဝ်ႉၼႃႇ သုတ်းသဵင်ႈယဝ်ႉ။ ပၼ်ႁႃတင်းလၢႆၼႆႉ သုတ်းသဵင်ႈယဝ်ႉ။ ၵႄႈၼႃႇၼႃႇ ၽၼ်ႁၼ်ၵူၼ်းတၢႆၼၼ်ႉလီၼႃႇ။ ပွင်တၢႆယဝ်ႉၵေႃႈ မၼ်းယဝ်ႉယဝ်ႉ ပၼ်ႁႃၵူႈမဵဝ်းယဝ်ႉ။ ပေႃးပဵၼ်ၵူၼ်းသိုၵ်းၼႆႉ ပေႃးၽၼ်ႁၼ်လႆႈလိုပ်ႈပိူၼ်ႈၼႆႉ ပိူၼ်ႈလိုပ်ႈႁဝ်း။ ပေႃးၽၼ်ႁၼ်ႁဝ်းလႆႈပၢႆႈပိူၼ်ႈၼႆႉ ႁဝ်းပေႉပိူၼ်ႈ။ လီဢၢမ်းၵႄႈ ၽၼ်ၼႆႉၵေႃႈ ပိူၼ်ႈဝႃႈလူး ထီႇမိူင်းထႆးၼႆႉ ပိူၼ်ႈၵူဝ် ၵူၼ်းၼွၼ်းၽၼ်ၵူၺ်းၼႆဝႃႈ၊ ၼွၼ်းၽၼ်ၼႆႉမၢၼ်ႇၼႃႇ။ မႂ်ႇသုင်ၶႃႈ။ ယူႇၸဵင်းမႆႇၶႃႈ။ 59 ၼေႃႈ၊ 59၊ 59 သိပ်းငၢႆးလႄႈ သႄႈ သိပ်းၶႅဝ်ႈလႄႈ သႄႈ သိပ်း သိပ်းၶူၼ်ၼိုင်ႈ ႁႃႈ သႄႈ ၶႅဝ်ႈ ၵိုတ်းသၢမ် ၵိုတ်းသၢမ်ၵေႃႈ ၼိုင်ႈ သွင် သၢမ်။ သိုဝ်ႉၸဝ်ႈၽြႃးသီႇဝလီႇ ပဵၼ်တွင်းၼႃႇ၊ သိုဝ်ႉပဵၼ်တွင်းၽြႃးသီႇဝလီႇ ႁေၵေႃႈ ဢဝ်မွၵ်ႇမူဝ် ဢဝ်မၢၵ်ႇၸွၵ်း ဢဝ်ၼမ်ႉၽိုင်ႈလူႇ ၸိူင်ႉၼၼ်ၵေႃႈ သူၵေႃႈလႆႈငိုၼ်းလီၼႃႇဝႃႈ။ ၶႅမ်ႉမႃး ၶႅမ်ႉမိူဝ်ႈပီၼႆႉ ၵျူဝ်ႇလီၵႄႈ ၵူၺ်းၼင်ႇလူဝ်ႇၵူဝ်းၵႆႇၸဝ်ႈသီႇဝလီႇ ၸႃႉ ၵူဝ်းၵႆႇၸဝ်ႈရႁၢၼ်းသီႇဝလီႇ ၸဝ်ႈသီႇဝလီႇၼၼ်ႉၼႃႇ ၸဝ်ႈသီႇဝလီႇလၢပ်ႈလီၼၼ်ႉၼႃႇ သိုဝ်ႉပဵၼ်တွင်းဢႃႉ သိုဝ်ႉတၢင်းမိူင်းထႆးၼႆႉလႄႈၼႃႇ။ မီးၵေႃႈလူႇ ဢဝ်ဝႆႉၸဝ်ႈတူႉ ဢဝ်ပၢင်းၵႂႃႇဝႆႉတူႉႁင်းၵူၺ်းၼႃႇ ယႃႇပေဝႆႉလေႃးပိူၼ်ႈၼႃႇ။ ယႅၵ်ႉၵႂႃႇဝႆႉႁင်းၵူၺ်းတီႈႁေၵေႃႈလူႇ မွၵ်ႇမူဝ် ၼမ်ႉၽိုင်ႈ မၢၵ်ႇၸွၵ်းၼႃႇ။ ဢေႃႈ ၶႃႈ ၶႃႈ ယိၼ်းၸူမ်းၶႃႈ ၶႃႈ ၶႃႈ မႂ်ႇသုင်ၶႃႈ။ ၼွၼ်းၽၼ်လႆႈၽဝ်ၵူၼ်းတၢႆ ပၼ်ႁႃၸူပ်း ပၼ်ႁႃသုတ်းသဵင်ႈဢႃႈ ဢမ်ႇမီးပၼ်ႁႃသင်ဢႃႈ။ ယဝ်ႉၵေႃႈ ၵႂႃႇထူဝ်းထီႇတီႈၵူၼ်းတၢႆၼၼ်ႉၼႆႉ တူၺ်းၼႂ်းၵျၢမ်းၼွၼ်းၽၼ်ၼႆႉ ဝႃႈတီႈၵူၼ်းတၢႆၼၼ်ႉ မီးတူဝ်သင်ၼႆၼေႃႈ ထူဝ်းထီႇလႄႈ ထူဝ်းထီႇတီႈၵူၼ်းတၢႆၼၼ်ႉၼႃႇ။ ဢေႃႈၶႃႈ ဢေႃႈ ဢၼ်မိူဝ်ႈၵႆႈၼႆႉ 1300 ၵႃႈႁိုဝ်။ 49 83 မီးသီႇ မီးသီႇ ဢၼ်ၼႆႉၵေႃႈ မီးၸဵတ်း လႆႈ 30၊ 1334 ၶူႈ 1334 ၶူႈ 1972 ၼေႃႈ 1972။ 1334 83 မီးႁူၵ်း မီးႁူၵ်း ၸဵတ်း ပႅတ်ႇ ၵဝ်ႈ မီးၸဵတ်း 49 မႅၼ်ႈၼႃႇ။ လၢၼ်ႇထူႇ လၢၼ်ႇထူႇ ၸိတ်ႉတူႇ တီႈပွႆးဢွင်ႇ ၸိုဝ်ႈၸၢႆးယွတ်ႈၼႆႉ မၼ်းတုၵ်ႉၶၼႃႇ။ လႅၵ်ႈႁႂ်ႈလႄႈ လႅၵ်ႈၸိုဝ်ႈႁႂ်ႈလႄႈ။ ဢဝ်ဝၼ်းသွၵ်ႉၵျႃႇမႃးသႂ်ႇ သွၵ်ႉၵျႃႇၼႆႉ မီး သႁ ၼႃႇ ၸၢႆးသီႇႁ ၸၢႆးသႅင်ႁိူင်း ၸၢႆးႁိူင်း ၸၢႆးသႂ် ၼႃႇ ဢၼ်ပဵၼ် သႁ ၼႆႉၼႃႇ။ ယဝ်ႉၵေႃႈ ဢဝ်တၼ်းၼၢင်းလႃႇမႃးသႂ်ႇ တၼ်းၼၢင်းလႃႇၼႆႉ ၸၢႆးၶမ်း ၸၢႆးၶုၼ် ၸၢႆးဢၼ်ၼႃႇ ၵ ၶ င ၼၼ်ႉၼႃႇ ၼႃႇ။ ဢဝ်သွၵ်ႉၵျႃႇ တၢင်ႇၸိုဝ်ႈၼႆႉ တၢင်ႇပဵၼ်သွၵ်ႉၵျႃႇ တင်းတၼ်းၼၢင်းလႃႇ တေလႆႈၶိုၼ်ႈပဵၼ်သထေး။ ပေႃးတၢင်ႇယလဝၼႆႉ ၵႂႃႇတူၵ်းပႅင်ႇၵ ပေႃးမီးဢဝ်ၶိုၼ်းသဵင်ႈ ပေႃးမီးဢဝ်ၶိုၼ်းသဵင်ႈ မၼ်းႁႃႁိူဝ်ႉၼႃႇ လႆႈတႃႇတေလႆႈၵေႃႈယၢပ်ႇၼႃႇ ပေႃးလႆႈမႃးၵေႃႈဢမ်ႇလႆႈၼမ် ပေႃးလႆႈႁႃႉဢမ်ႇႁိုဝ် သဵင်ႈၶိုၼ်းၼႆၼႃႇ မၼ်းတၢင်ႇတင်းတႂ်ႈပႅတ်ႈဢိူဝ်ႈ။ လႆႈ ဢဝ်ၶမ်းၼၼ်ႉၵေႃႈၵႄႈၼႃႇဝႃႈ ယွတ်ႈၶမ်းသႂ်ၼႆႉ ဢဝ်သၢမ်တူဝ်ၸိုင်တႆးၼိူဝ် ပေႃးပိူၼ်ႈဝႃႈႁဵတ်းသင်လႆႈဢဝ်သၢမ်တူဝ်ၼႆႉ ၶမ်းသႂ်ၼၼ်ႉပဵၼ်သထေး လႆႈလူၼၼ်ႉၼႃႇ။ ၶႃႈ ၸူမ်းၶႃႈၼႃႈ ၶႃႈ မႂ်ႇသုင်ၶႃႈ။ ဢေႃႈ ပေႃႈမႄႈပီႈၼွင်ႉၶဝ်ၶႃႈ ထူပ်းၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ ၶၢဝ်းယၢမ်းတဵမ်ယဝ်ႉၶႃႈၼႃႈ။ ၽၼၵ်ႉငၢၼ်းမႃးတိူၼ်းသွင်ၵမ်းယဝ်ႉ ၶၢဝ်းယၢမ်းတဵမ်ယဝ်ႉ မႃးထူပ်းၵၼ်ထႅင်ႈၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယွၼ်းႁႂ်ႈလွတ်ႈၽေးၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈပဵၼ်ၽေးၼမ်ၼႃႇ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးၸၢၼ် ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈလီၽီမျၢတ်ႈ မုင်းၶိင်း ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုယိုၼ်းယၢဝ်း ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။